မႂ်ႇသုင်ၶႃႈ။ ႁဝ်းၶႃႈပဵၼ် လုၵ်ႈႁဵၼ်း ပီ 1 ပွၵ်ႈႁဵၼ်း 2 တီႈႁိူၼ်းၸွမ်တူဝ်ၵူၼ်းတႆး ဝဵင်းတႃႈလီႈၶႃႈဢေႃႈ။ ဢိင်ၼိူဝ်ပၢႆးၵၢၼ်ႁဵၼ်း Introduction to Education ၼႆသေ ႁဝ်းၶႃႈတင်းၸုမ်း ၸႂ်ဢွၼ်ၵၼ် လူင်းလဵပ်ႈႁဵၼ်း ၼႂ်းဝၢၼ်ႈၼမ်ႉဝွတ်ႈ ၶၢဝ်းတၢင်း 1 ဝူင်ႈၼႆၶႃႈဢေႃႈ။ ႁၵ်ႉႁႅၵ်ႈ ဢၢႆႈ သွင် ၼိုင်ႈ ၼိုင်ႈ သွင် သၢမ် ႁၵ်ႉႁႅၵ်ႈ ဢၢႆႈ ၼိုင်ႈ သွင်။ ၶႃႈ မႂ်ႇသုင်ၶႃႈ။ တီႈလဵဝ်တႄႉၵေႃႈ ႁဝ်းၶဝ်မႃးၽႅဝ်ဝႆႉတီႈဝၢၼ်ႈၼမ်ႉမွတ်ႈယဝ်ႉ။ တႄႉလႄႈ ႁဝ်းၶဝ်တိုၵ်ႉမႃးတီႈၵျွင်းမုၼ်ၸဝ်ႈ တီႈၼမ်ႉမွတ်ႈဝႆႉယူႇ။ မႂ်ႇသုင်ၶႃႈ။ ၸုမ်းႁဝ်းၶဝ်တႄႉၵေႃႈ ထိုင်မႃးတီႈဝၢၼ်ႈၼမ်ႉဝွတ်ႈယဝ်ႉၼႆၶႃႈ။ တေႃႈလဵဝ်တႄႉၵေႃႈ ႁဝ်းၶဝ်ၵႂႃႇတီႈၵျွင်းမုၼ်ၸဝ်ႈသေ ယဝ်ႉၵေႃႈ ၵႂႃႇဢဝ်တီႈၼွၼ်းသေ ယဝ်ႉၵေႃႈ ၵႂႃႇလႄႇႁိူၼ်းၽူႈၵႄႇၽူႈၵၢင်ႉမႃး။ တေႃႈလဵဝ်တႄႉၵေႃႈ ႁဝ်းၶဝ်ဢွၼ်ၵၼ်မႃးလဵပ်ႈႁဵၼ်း ၼႂ်းဝၢၼ်ႈၼၼ်ႉၶႃႈၼႃႇ။ ယိူင်းဢၢၼ်းဢၼ်ႁဝ်းၶႃႈလႆႈၵႂႃႇတီႈဝၢၼ်ႈၼမ်ႉဝွတ်ႈတႄႉၵေႃႈ ႁဝ်းၶႃႈၵႂႃႇလူင်းႁဵတ်းတူဝ်ထူပ်း ၵၢၼ်ပဵၼ်မေႃသွၼ်ဢၼ်ဝႃႈၼၼ်ႉပဵၼ်ၸိူင်ႉႁိုဝ် လႄႈ တႃႇတေသူၼ်းတုမ်ၵူၼ်းဝၢၼ်ႈ တွၼ်ႈတႃႇပၼ်ႁႅင်းပၢႆးပိင်ႇၺႃႇၼႆၶႃႈယဝ်ႉ။ ယဝ်ႉၵေႃႈ ၼႂ်းၶၢဝ်းတၢင်း 1 ဝူင်ႈၼႆႉ ႁဝ်းၶႃႈလႆႈၽိုၵ်းပႃးၼမ်ႉၵတ်ႉၵၢၼ်ပေႉတူဝ် ၼမ်ႉၵတ်ႉၵၢၼ်ၵပ်းသိုပ်ႇၵပ်းသၢၼ် ဢမ်ႇၼၼ် ၵၢၼ်ၶဝ်ႈဢွၵ်ႇၵၼ်တင်းၵူၼ်းၵူႈသႅၼ်းသႅၼ်း လႄႈ ၵၢၼ်မေႃယူႇပဵၼ်ၸုမ်းသေ ၸွႆႈထႅမ်ၵၼ်ၼၼ်ႉယဝ်ႉ။ ႁူၺ်ႈလၢဝ် ႁွမ်ႁူၺ်ႈ။ ၼႂ်းၶၢဝ်းတၢင်း 1 ဝူင်ႈ ဢၼ်ႁဝ်းၶႃႈမႃးၼႆႉ လႆႈမီးလွင်ႈတူင်ႉၼိုင်ယူႇလၢႆလၢႆလွင်ႈယူႇ။ ဢိင်ၼိူဝ်ၶၢဝ်းတၢင်းလႆႈမႃးလဵပ်ႈႁဵၼ်းတူဝ်ထူပ်း ၼႂ်းဝၢၼ်ႈၼမ်ႉမွတ်ႈ 1 ဝူင်ႈၼႆႉသေ ၸုမ်းႁဝ်းၶႃႈလႆႈတွၼ်ႈသွၼ်လႄႈတၢင်းႁူႉ ဢၼ်မႂ်ႇမႃးယူႇလၢႆလၢႆလွင်ႈ။ ဢွၼ်တၢင်းသုတ်းတႄႉ ၸုမ်းႁဝ်းလႆႈတွၼ်ႈသွၼ်မႃးဝႃႈ ၵၢၼ်ႁၢင်ႈႁႅၼ်းၽႅၼ်ၵၢၼ်လူင်ႈၼႃႈၼႆႉ လမ်ႇလွင်ႈတႄႉတႄႉ လႄႈ လူဝ်ႇလႆႈမီးလွင်ႈတႅတ်ႈၼႅတ်ႈသေဢမ်ႇၵႃး တေလႆႈမီးပႃးထႅင်ႈၽႅၼ်ၵၢၼ်ၵႅမ်မၼ်းပႃး။ ယဝ်ႉၵေႃႈ ၵၢၼ်ပဵၼ်မေႃသွၼ်ၼႆႉ လူဝ်ႇလႆႈမေႃဝႆႉၸႂ်ယၢဝ်း မေႃလဵပ်ႈႁဵၼ်းလွင်ႈလုၵ်ႈဢွၼ်ႇ လႄႈ ပွင်ႇၸႂ်ငဝ်းလၢႆးလုၵ်ႈဢွၼ်ႇၵေႃႉလႂ်ၵေႃႉၼၼ်ႉလီလီယဝ်ႉ ၸင်ႇသွၼ်ပၼ်ပၢႆးပိင်ႇၺႃႇၼႆ တိူဝ်းႁဵတ်းႁႂ်ႈထိုင်တီႈယူႇၼၼ်ႉၶႃႈယဝ်ႉ။ လိူဝ်သေၼၼ်ႉ ႁဝ်းၶႃႈလႆႈလဵပ်ႈႁဵၼ်းႁၼ်မႃး လွင်ႈမႂ်ႇမႂ်ႇ လႆႈႁူႉဝႃႈ ႁဝ်းၶႃႈပဵၼ်တႆးၼင်ႇၵၼ်ၵေႃႈ တၢင်းႁဵတ်းတၢင်းသၢင်ႈႁဝ်းၶႃႈလႄႈ ၵႂၢမ်းလၢတ်ႈႁဝ်းၶႃႈၼႆႉ တီႈၼိုင်ႈလႄႈတီႈၼိုင်ႈ မီးလွင်ႈပႅၵ်ႇပိူင်ႈၵၼ်ၸိူင်ႉၼင်ႇႁိုဝ်။ ယဝ်ႉၵေႃႈ ဢၼ်လမ်ႇလွင်ႈတီႈသုတ်းတႄႉ ႁဝ်းၶႃႈလႆႈၽိုၵ်းပႃး ၵၢၼ်ၸတ်းၵၢၼ်ၶၢဝ်းယၢမ်းတူဝ်ၵဝ်ႇ ၼင်ႇႁိုဝ်တေတူဝ်ႈတၼ်းၶိုတ်းလႆႈၵူႈလွင်ႈလွင်ႈ ၸဵမ်ဢဝ်ၶၢဝ်းၵိၼ် ၶၢဝ်းလိုဝ်ႈလႄႈ ၶၢဝ်းသွၼ်ႁဵၼ်းၸိူဝ်းၼႆႉ ႁႂ်ႈပေႃးၶိုတ်းၶၢဝ်းၵူႈဢၼ်ၼၼ်ႉ ၸုမ်းႁဝ်းၶႃႈ တိူဝ်းလႆႈသႂ်ႇၸႂ်ၼိူဝ်ၶၢဝ်းယၢမ်းမႃးလႄႈ မေႃဝႆႉၵႃႈၶၼ်ၶၢဝ်းယၢမ်းမႃးယူႇၶႃႈယဝ်ႉ။ ၵၢၼ်ဢၼ်လႆႈငိၼ်းတီႈပိူၼ်ႈလၢတ်ႈလႄႈ လူင်းႁဵတ်းတူဝ်ထူပ်းဢဝ်ၼႆႉ မၼ်းမီးလွင်ႈၶုၺ်းႁၼ်ပႅၵ်ႇပိူင်ႈၵၼ်။ မိူၼ်ၼင်ႇ လူင်းႁဵတ်းတူဝ်ထူပ်းဢဝ်ၼႆႉ မၼ်းဢမ်ႇငၢႆႈမိူၼ်ၼင်ႇဢၼ်ႁဝ်းၶႃႈဝူၼ်ႉဝႆႉၼႆ ၸုမ်းႁဝ်းၶႃႈလႆႈတွၼ်ႈသွၼ်မႃးယူႇၶႃႈယဝ်ႉ။ ဢၼ်ၼႆႉၵေႃႈ ၼႆႉပဵၼ် မႂ်ႇသုင်ၶႃႈ ပီႈၸၢႆးလူႇ။ တေႁဵတ်းသင်ၶႃႈၼၼ်ႉ မႆႉၼႆႉ။ မႆႉၼႆႉ တႃႇတေၵႂႃႇႁဵတ်း လၵ်းၸွမ်ပိဝ်ၼႂ်းႁူင်းႁဵၼ်း ဝၢၼ်ႈၼမ်ႉဝွတ်ႈႁဝ်းၶႃႈ။ တီႈၵေႃႈ ၸွမ်ပိဝ်ၵေႃႈ ႁဝ်းလႆႈမႃး သိုဝ်ႉမႃးပၼ် ႁဝ်းလႆႈၵႂႃႇႁဵတ်းပၼ် တီႈႁူင်းႁဵၼ်းၼႆႉ။ ဢေႃႈၶႃႈ။ ဢိင်ၼိူဝ်ၸုမ်းႁဝ်းၶဝ်လႆႈၶတ်းၸႂ်ႁဵတ်းမႃး ႁႂ်ႈလီတီႈသုတ်းၼၼ်ႉ ၸုမ်းႁဝ်းၶႃႈလႆႈမီးလွင်ႈပဵင်းပေႃးၸႂ်ၼိူဝ် ၼႃႈၵၢၼ်ဢၼ်လႆႈလူင်းႁဵတ်းတူဝ်ထူပ်း တီႈၼႂ်းဝၢၼ်ႈၼမ်ႉဝတ်ႉၼၼ်ႉယူႇၶႃႈဢေႃႈ။ ၵေႃႈဝႃႈ တီႈၼႆႈယဝ်ႉၼႆၵေႃႈ ဢွၼ်ၵၼ်မႃးသုၵ်ႈမိုဝ်း ပၼ်လွင်ႈမူတ်းသႂ်။ တေႃႈလဵဝ်တႄႉၵေႃႈ ပႆမိူဝ်းၶႃႈ။ ၸႂ်ႈၸိူင်ႉၼႆ။ ပၼ်ႇလူႇ။ ပၼ်ႇလူႇ လႆႈလၢႆၶူပ်ႇဢႃႈ။ လႆႈ 3 ၶူပ်ႇ။ 3 ၶူပ်ႇ ယူႇဝၢၼ်ႈလႂ်ၼႆႉ။ ယူႇမၼ်းဝၢင်း။ ယူႇတီႈလႂ်။ ယူႇမၼ်းဝၢင်း ဝႃႈ ယူႇၼမ်ႉဝတ်ႉၼႆႉ။ မႅၼ်ႈ ၼမ်ႉဝတ်ႉ။ ယူႇၼမ်ႉဝတ်ႉ။ ဢၼ်ၼႆႉ ယူႇမၼ်းဝၢင်းယူႇ။ ပဵၼ်ယူႇၼမ်ႉဝတ်ႉဢေႃႈ။ တီႈၼႆႈပဵၼ်ၼမ်ႉဝတ်ႉၼေႃႈ။ ၶဝ်တေယူႇၼမ်ႉဝတ်ႉ။ မႅၼ်ႈ။